သုင်ၶႃႈ။ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ တၢင်းႁူႉၼမ် တၢင်းႁၼ်ၵႂၢင်ႈ ပၢႆးဝူၼ်ႉၶိုၵ်ႉၶႅမ်ႉ ၶူးသုၼ်းဝူး သွၼ်ဝႆႉၶႃႈ။ မိူဝ်ႈၼႆႉ မႃးသိုပ်ႇထွမ်ႇ တွၼ်ႈထီႉသီႇၶႃႈ။ တွၼ်ႈထီႉသီႇ ၶူးသုၼ်းဝူး။ တွၼ်ႈထီႉသီႇၼႆႉ လွၵ်းလၢႆးလိင်ႉ လွၵ်းလၢႆးႁပ်ႉတိုၵ်း လွၵ်းလၢႆးႁၢင်ႈႁႅၼ်းတႃႇတိုၵ်းၼႆၶႃႈၼေႃႈ။ ၶူးသုၼ်းၸိုဝ်ႇၼႃႇ သုၼ်းၸိုဝ်ႇလၢတ်ႈဝႃႈ ၽူႈလူင်ႉၵၢၼ်သိုၵ်း မိူဝ်ႈမိုၼ်ႇသိုၼ်းၵွၼ်ႇၶဝ်ၼၼ်ႉ ၽူႈလူင်ႉလႅၼ်ႇၵၢၼ်သိုၵ်း မိူဝ်ႈမိုၼ်ႇသိုၼ်းၵွၼ်ႇ ဢွၼ်ႁဵတ်းႁႂ်ႈတူဝ်ၸဝ်ႈၵဝ်ႇ လႆႈဢွင်ႇပေႉၼိူဝ်ၽူႈၶဵၼ်၊ ႁဵတ်းႁႂ်ႈတူဝ်ၵဝ်ႇ ဢမ်ႇပၼ်ၽူႈၶဵၼ်ပေႉ၊ ႁဵတ်းႁႂ်ႈတူဝ်ၵဝ်ႇ ဢမ်ႇၺႃးၽူႈၶဵၼ်ပေႉ၊ ၶပ်းၶိုင်ပူၵ်းပွင် ႁဵတ်းႁႂ်ႈတူဝ်ၸဝ်ႈၵဝ်ႇယူႇလွတ်ႈ ဢမ်ႇပၼ်ၽူႈၶဵၼ်ပေႉလႆႈသေၵွၼ်ႇၼႃႇ။ ၶေႃႈထီႉၼိုင်ႈၶႃႈၼႃႇ၊ ႁဵတ်းႁႂ်ႈတူဝ်ၵဝ်ႇၼႆႉ ဢမ်ႇပၼ်ၽူႈၶဵၼ်ပေႉလႆႈသေၵွၼ်ႇ။ ပုၼ်ႈတႃႇပႂ်ႉဝၼ်းဢဝ်ပေႉၼိူဝ်ၽူႈၶဵၼ် ႁၢင်ႈႁႅၼ်းဝႆႉ ပူၵ်းပွင်ဝႆႉ ၶပ်းၶိုင်ဝႆႉ ႁွမ်ႁႅင်းဝႆႉ ပုၼ်ႈတႃႇဝၼ်းတေဢဝ်ပေႉၼိူဝ်ၽူႈၶဵၼ်။ လွၵ်းလၢႆးႁဵတ်းႁႂ်ႈ ယႃႇႁႂ်ႈၺႃးၽူႈၶဵၼ်ပေႉ ယႃႇႁႂ်ႈထုၵ်ႇၽူႈၶဵၼ်ပေႉၼၼ်ႉ၊ လွၵ်းလၢႆးႁဵတ်းႁႂ်ႈ ယႃႇႁႂ်ႈၽူႈၶဵၼ်ပေႉႁဝ်းၼၼ်ႉ မၼ်းမီးတီႈတူဝ်ႁဝ်းၵူၺ်း၊ မၼ်းမီးတီႈလၢႆးႁဵတ်းလၢႆးသၢင်ႈႁဝ်း တီႈတူဝ်ႁဝ်း မေႃႁၢင်ႈႁႅၼ်း မေႃၶပ်းၶိုင် မေႃပူၵ်းပွင် မေႃၶိုင်မေႃပွင်ဝႆႉၼၼ်ႉယဝ်ႉ။ တႃႇႁႂ်ႈၽူႈၶဵၼ်ဢမ်ႇပေႉလႆႈႁဝ်းၼၼ်ႉ မၼ်းမီးတီႈတူဝ်ႁဝ်းႁၢင်ႈႁႅၼ်း ၶပ်းၶိုင် ႁဵတ်းဝႆႉၶႅမ်ႉၵူၺ်း။ တႃႇႁႂ်ႈၽူႈၶဵၼ် ပဵၼ်ၽၢႆႇလႆႈႁဝ်းပေႉမၼ်းၼၼ်ႉ တႃႇႁဝ်းတေပေႉၽူႈၶဵၼ်ၼၼ်ႉ လၢႆးႁဵတ်းလၢႆးသၢင်ႈ လၢႆးၶိုင်လၢႆးပွင် မၼ်းမီးတီႈတူဝ်မၼ်းၼႃႇ၊ မၼ်းမီးတီႈတူဝ်မၼ်း။ ပိူၼ်ႈၸင်ႇဝႃႈ ၽူႈလူင်ႉလႅၼ်ႇၵၢၼ်သိုၵ်းၶဝ်ၼႆႉ ႁူႉလၢႆးပေႉသေတႃႉၵေႃႈ ဢမ်ႇလၢတ်ႈ တေပေႉမိူဝ်ႈလႂ်၊ ႁူႉလႆႈလၢႆးပေႉသေတႃႉၵေႃႈ ဢမ်ႇၶပ်းၶိုင်ယၢမ်းပေႉ ဝၼ်းပေႉပၼ်ပိူၼ်ႈလႆႈ။ ႁူႉဝႃႈတေပေႉဢႃႉ ၵူၺ်းၵႃႈ ဢမ်ႇလၢတ်ႈဝၼ်းပၼ်ပိူၼ်ႈႁူႉ၊ ဢမ်ႇၶပ်းၶိုင်ႁႂ်ႈပိူၼ်ႈႁူႉၸွမ်းဝၼ်းမၼ်းၼႃႇ၊ ဢမ်ႇလၢတ်ႈဝၼ်း ပေႉတႄႉပေႉဢႃႉ တႄႇဝႃႈဢမ်ႇလၢတ်ႈဝၼ်းမၼ်းၼႃႇ။ ဢမ်ႇၶႂ်ႈႁႂ်ႈထုၵ်ႇပိူၼ်ႈပေႉၵေႃႈ ပေႃးဢမ်ႇၶႂ်ႈၺႃးပိူၼ်ႈပေႉၵိၼ်ၵေႃႈ ႁႂ်ႈမေႃၵႅတ်ႇၶႄတူဝ် ႁႂ်ႈမေႃႁဵတ်းႁႂ်ႈတူဝ်ၸဝ်ႈၵဝ်ႇယူႇလွတ်ႈ။ ပေႃးဝႃႈတူဝ်ၸဝ်ႈၵဝ်ႇမီးၼမ်ႉၵတ်ႉ မေႃယူႇမေႃသဝ်း မေႃႁဵတ်းမေႃသၢင်ႈ မေႃၶိုင်မေႃပွင် မေႃၵႅတ်ႇၶႄတူဝ်ၸဝ်ႈၵဝ်ႇ ပေႃးၼႆၸိုင် မိူၼ်ႁဝ်းလႆႈတၢင်းမေႃတၢင်းႁပ်ႉၼႃႇ တၢင်းႁပ်ႉ။ ပေႃးႁဝ်းတင်ႈမၼ်ႈဝႆႉ ယၢၼ်ႇသူႇမၼ်းတိုၼ်းဢမ်ႇပေႉႁဝ်းလႆႈ။ ၵူၺ်းၵႃႈ ပေႃးႁဝ်းၶႂ်ႈပေႉမၼ်း ပေႃးႁဝ်းၶႂ်ႈပေႉမၼ်း ပေႃးႁဝ်းၶႂ်ႈပေႉယၢၼ်ႇသူႇ ႁဝ်းတၵ်းလႆႈၶဝ်ႈတိုၵ်း ႁူပ်ႉသိမ်းဢဝ်မၼ်း။ တၢင်းႁပ်ႉဢၼ်ဝႃႈၼၼ်ႉ ယွၼ်ႉဢဵၼ်ႁႅင်းႁဝ်းဢမ်ႇပဵင်းပေႃး ယွၼ်ႉႁႅင်းႁဝ်းဢမ်ႇတၢၼ်ႇမၼ်းလႄႈ ႁဝ်းလႆႈတၢင်းႁပ်ႉၼၼ်ႉၵူၺ်း။ ၶဝ်ႈတိုၵ်းႁူပ်ႉသိမ်းပိူၼ်ႈဢၼ်ဝႃႈၼၼ်ႉ ယွၼ်ႉဝႃႈႁႅင်းႁဝ်းလူၼ်ႉလိူဝ်ပိူၼ်ႈ။ ၶဝ်ႈတိုၵ်းႁူပ်ႉသိမ်းပိူၼ်ႈဢၼ်ဝႃႈၼၼ်ႉ ယွၼ်ႉဝႃႈဢဵၼ်ႁႅင်းႁဝ်း ၶႅမ်ႉတွၼ်းလိူဝ်ပိူၼ်ႈ။ ဢဵၼ်ႁႅင်းႁဝ်းလူၼ်ႉလိူဝ်ပိူၼ်ႈလႄႈ ႁဝ်းၶဝ်ႈႁူပ်ႉသိမ်းတိုၵ်းဢဝ်ပိူၼ်ႈ။ ၽူႈလူင်ႉၵၢၼ်တၢင်းႁပ်ႉၼႆႉ ၽူႈၵတ်ႉၶႅၼ်ႇ ၽူႈမေႃတၢင်းႁပ်ႉဢၼ်ဝႃႈၼႆႉ မိူၼ်သွၼ်ႈတူဝ်ယူႇတႂ်ႈလိၼ်လိုၵ်ႉလိုၵ်ႉ၊ မိူၼ်ဢၼ်သွၼ်ႈတူဝ်ယူႇတႂ်ႈလိၼ်လိုၵ်ႉလိုၵ်ႉၼၼ်ႉၶႃႈ။ ၵူၺ်းၵႃႈ ၽူႈလူင်ႉလႅၼ်ႇ လၢႆးၶဝ်ႈတိုၵ်း ၽူႈလူင်ႉလႅၼ်ႇ ၽူႈၵတ်ႉၶႅၼ်ႇ လၢႆးၶဝ်ႈတိုၵ်းၵဝ်ၸမ်ႉ ၽူႈလူင်ႉလႅၼ်ႇ ၽူႈၵတ်ႉၶႅၼ်ႇ လၢႆးၶဝ်ႈတိုၵ်းၸမ်ႉ မၼ်းမိူၼ်ၼင်ႇ ၵူၼ်းဢၼ်လုၵ်ႉတီႈၸိၵ်းၽႃႉ ၼိူဝ်ၽႃႉၼိူဝ်မွၵ်ႇ ပုင်ႈလူင်းမႃးၼၼ်ႉယဝ်ႉ ၼႆၶႃႈ။ မိူၼ်လုၵ်ႉၼိူဝ်ၽႃႉၼိူဝ်မွၵ်ႇ ပုင်ႈလူင်းမႃးၼၼ်ႉယဝ်ႉ။ ၽၢႆႇၼိုင်ႈၵေႃႈ ၵတ်ႉၶႅၼ်ႇ မေႃလွင်ႈၵႅတ်ႇၶႄတူဝ် ၽၢႆႇၼိုင်ႈၵေႃႈ ၵတ်ႉၶႅၼ်ႇ ပၢႆးပူၵ်းပွင်ၵႅတ်ႇၶႄတူဝ် ထႅင်ႈၽၢႆႇၼိုင်ႈၵေႃႈ မေႃဢဝ်လွင်ႈဢွင်ႇပေႉ ၶဝ်ႈႁူပ်ႉသိမ်းတင်းပိုၵ်း ၼႆၶႃႈ။ မုင်ႈႁၼ် ဝူၼ်ႉႁၼ် တွၵ်ႇႁၼ် ၼပ်ႉႁၼ် ယၢင်ႇႁၼ်လွင်ႈဢွင်ႇပေႉၵူၼ်း ဢၼ်ၵူၼ်းတင်းၼမ် မုင်ႈႁၼ်လႆႈ လွင်ႈၸိူင်ႉၼၼ်ၼၼ်ႉ ဢမ်ႇၸႂ်ႈဝႃႈ ယွတ်ႈၵူၼ်းမီးၼမ်ႉၵတ်ႉ။ ယၢင်ႇႁၼ်လႆႈ လၢမ်းႁၼ်လႆႈ ၼပ်ႉႁၼ်လႆႈဝႃႈ လွင်ႈဢွင်ႇပေႉၼၼ်ႉ မုင်ႈႁၼ်လႆႈသေတႃႉ ဢၼ်ၼၼ်ႉ ဢမ်ႇၸႂ်ႈယွတ်ႈၵူၼ်းမီးၼမ်ႉၵတ်ႉ။ လၢႆးတိုၵ်းဢၼ်ပေႉ ဢၼ်ၵူၼ်းတင်းၼမ် ယွင်ႈယေႃးၵၼ်ၼၼ်ႉ ဢမ်ႇပႆႇၸႂ်ႈယွတ်ႈၵူၼ်းၵတ်ႉၶႅၼ်ႇၵွၼ်ႇ။ ယွတ်ႈၵူၼ်းၵတ်ႉၶႅၼ်ႇတႄႉတႄႉၼႆႉ ၶဝ်ဝၢင်းၽႅၼ်လပ်ႉလပ်ႉ ၶဝ်ၶပ်းၶိုင်လပ်ႉလပ်ႉ ၶဝ်ႁဵတ်းပၢႆးဝူၼ်ႉၶပ်ႉၶႅမ်ႉၶဝ်လပ်ႉလပ်ႉ တူင်ႉၼိုင်လပ်ႉလပ်ႉ တူင်ႉၼိုင်သိတ်းသိတ်း ဢမ်ႇပၼ်ၶၢဝ်ႇႁူႉ ဢမ်ႇပၼ်ၽႂ်ႁူႉၸွမ်း။ ၶဝ်ႁဵတ်းလပ်ႉလပ်ႉ ႁဵတ်းယဵၼ်ယဵၼ် ႁဵတ်းတဵတ်ႇတဵတ်ႇ ယႃႉလႅဝ်ပႅတ်ႈ ၽႅၼ်ၵၢၼ်ၽူႈၶဵၼ် ယႃႉလႅဝ်ပႅတ်ႈ ၽႅၼ်ၵၢၼ်ယၢၼ်ႇသူႇ။ ပေႃးထိုင်ဝၼ်းဢွင်ႇပေႉၵေႃႈ လိူတ်ႈဢမ်ႇလႆႈတူၵ်းသေယွတ်ႇ။ ၵူၼ်းဢၼ်ယုၵ်ႉၶူၼ်ၼူၵ်ႉပေႉလႆႈၼၼ်ႉ ပိူၼ်ႈဢမ်ႇဝႃႈၵူၼ်းမီးႁႅင်းလူင်။ ၵူၼ်းဢၼ်ႁၼ်သၢႆလိူၼ်သၢႆလႅင်း တႃဝၼ်းလႅင်း လိူၼ်လႅင်းၼၼ်ႉ ဢမ်ႇၸႂ်ႈဝႃႈၵူၼ်းတႃလီ။ ငိၼ်းသဵင်ၽႃႉၽႅတ်ႇၽႃႉလင် ၽႂ်ၵေႃႈဢမ်ႇဝႃႈၵူၼ်းႁူလႅတ်း။ ၵူၼ်းမိူဝ်ႈၵွၼ်ႇႁွင်ႉဝႃႈ ၽူႈလူင်ႉလႅၼ်ႇ ၽူႈၵတ်ႉၶႅၼ်ႇၵၢၼ်သိုၵ်းၼၼ်ႉ ၼွၵ်ႈသေမေႃဢဝ်ဢွင်ႇပေႉယဝ်ႉ သမ်ႉယင်းမေႃဢဝ်ဢွင်ႇပေႉငၢႆႈငၢႆႈ ဢမ်ႇလႆႈတိုၵ်း ဢမ်ႇလႆႈႁိူဝ်ႉ လိူတ်ႈဢမ်ႇလႆႈတူၵ်း ၼၼ်ႉၶႃႈ။ ၵူၺ်းၵႃႈ လၢႆးပေႉမၼ်းၼၼ်ႉ ဢမ်ႇလႆႈၸိုဝ်ႈဝႃႈၵူၼ်းၵတ်ႉၶႅၼ်ႇ ဢမ်ႇလႆႈမီးၽႂ်တႅမ်ႈဝႆႉဝႃႈ ၶဝ်ပဵၼ်ၵူၼ်းၵတ်ႉၶႅၼ်ႇ ဢမ်ႇလႆႈထုၵ်ႇယွင်ႈယေႃးဝႃႈ ၶဝ်ပဵၼ်ၽူႈႁတ်းႁၢၼ်။ ၶဝ်ႁဵတ်းႁိုဝ်ပေႉၼႆၼၼ်ႉ လုမ်ႈၾႃႉဢမ်ႇႁူႉလႆႈ ၸင်ႇဝႃႈဢမ်ႇထုၵ်ႇလႆႈယုၵ်ႉယေႃး ယွင်ႈယေႃး တၢင်းလၵ်းလႅမ်ၶဝ် တၢင်းၵတ်ႉၶႅၼ်ႇၶဝ်။ ၶဝ်ပေႉၵေႃႈ ဢမ်ႇမီးလိူတ်ႈဢွၵ်ႇယၢင်တႅၵ်ႇ ၸင်ႇဝႃႈ ဢမ်ႇထုၵ်ႇလႆႈယွင်ႈယေႃး ဢမ်ႇႁၼ်ၽႂ်တႅမ်ႈယွင်ႈယေႃးဝႆႉ။ ၵွပ်ႈပိူဝ်ႈၵူၼ်းၵတ်ႉၶႅၼ်ႇမိူဝ်ႈၵွၼ်ႇၼႆႉ ၶဝ်ၵတ်ႉၶႅၼ်ႇ ၶဝ်လူင်ႉလႅၼ်ႇ ၶဝ်ဢဝ်ပေႉသေၵေႃႈ ၶဝ်ဢမ်ႇလၢတ်ႈၼႄၽႂ်။ ပေႃးၶဝ်လၢတ်ႈၼႄပိူၼ်ႈၵေႃႈ ပိူၼ်ႈၵေႃႈႁူႉၽႅၼ်ၵၢၼ်ၶဝ်။ ပေႃးၶဝ်ဢုပ်ႇၼႄပိူၼ်ႈၵေႃႈ ပိူၼ်ႈၵေႃႈႁူႉလၢႆးႁဵတ်းၶဝ်။ ၵွပ်ႈပိူဝ်ႈၸိူဝ်းၼၼ် ၽူႈၵတ်ႉၶႅၼ်ႇၵၢၼ်သိုၵ်းၼႆႉ ၶဝ်ဝၢင်းၽႅၼ်ႁင်းၵူၺ်းလပ်ႉလပ်ႉ ၶဝ်ႁဵတ်းလပ်ႉလပ်ႉ ၶဝ်ၶပ်းၶိုင်လပ်ႉလပ်ႉသေလႄႈ ဢဝ်ဢွင်ႇပေႉၵႂႃႇ လီလီငၢမ်းငၢမ်း ၼၼ်ႉပဵၼ်ၽူႈၵတ်ႉၶႅၼ်ႇတႄႉတႄႉၶႃႈ။ ၵူၺ်းၵႃႈ ၽူႈၵတ်ႉၶႅၼ်ႇၸိူဝ်းၼႆႉ ဢမ်ႇလႆႈႁၼ်ၵူၼ်းတႅမ်ႈယွင်ႈယေႃးဝႃႈ လၢႆးႁဵတ်းၶဝ် မီးဝႆႉၸိူင်ႉႁိုဝ် ၵွပ်ႈပိူဝ်ႈၶဝ်ဢမ်ႇလၢတ်ႈၼႄၽႂ် တေႃႇထိုင်ဝၼ်းတၢႆၼၼ်ႉယဝ်ႉ။ ၽူႈလူင်ႉၵၢၼ်သိုၵ်းၼႆႉ တိုၵ်းပေႉလူၺ်ႈ ဢမ်ႇႁဵတ်းၽိတ်းသင်။ ၽူႈလူင်ႉလႅၼ်ႇ ၽူႈၵတ်ႉၶႅၼ်ႇၵၢၼ်သိုၵ်းၼႆႉ တိုၵ်းပေႉလူၺ်ႈလၢႆးလွင်ႈဢမ်ႇႁဵတ်းၽိတ်း ဢမ်ႇႁဵတ်းၽိတ်းသေလႄႈပေႉ ၼွၵ်ႈသေပေႉယဝ်ႉ ယင်းပၢႆပေႉၼိူဝ်ၽူႈၶဵၼ်ဝႆႉထႃႈၵွၼ်ႇ။ ပႆႇတိုၵ်းၵေႃႈ သမ်ႉပေႃးပေႉပိူၼ်ႈဝႆႉယဝ်ႉ။ ၸင်ႇဝႃႈ ၽူႈလူင်ႉလႅၼ်ႇ ၽူႈၵတ်ႉၶႅၼ်ႇၵၢၼ်သိုၵ်းၶဝ်ၼႆႉ ၶဝ်ၶတ်းၸႂ်ႁႃတၼ်းႁႅင်း တီႈဢၼ်ဢမ်ႇၸၢင်ႈၵၢၼ်ႉ တီႈဢၼ်တိုၼ်းဢမ်ႇၵၢၼ်ႉသေ ၶဝ်ႁႃတိုဝ်ႉတၢင်း ၶဝ်ႁႃတၼ်းႁႅင်း တီႈဢၼ်ဢမ်ႇၵၢၼ်ႉ တီႈဢၼ်ဢမ်ႇယုပ်ႈဢမ်ႇယွမ်း ဢမ်ႇလုတ်ႈတိုဝ်ႉတၢင်း တီႈဢၼ်တႃႇတေဢဝ်ပေႉၼိူဝ်ၽူႈၶဵၼ်လႆႈၼၼ်ႉယဝ်ႉ။ ၶဝ်ႁႃလိူၵ်ႈတၼ်းႁႅင်း တီႈဢၼ်တႃႇတေဢဝ်ပေႉၼိူဝ်ၽူႈၶဵၼ်တႃႇသေႇ။ ၶဝ်လိူၵ်ႈဢွင်ႈတီႈ တီႈဢၼ်တေပေႉၼိူဝ်ၽူႈၶဵၼ်လႆႈၼၼ်ႉ ၶဝ်လိူၵ်ႈတႃႇသေႇ။ ၽူႈၵတ်ႉၶႅၼ်ႇ ၽူႈလူင်ႉလႅၼ်ႇၵၢၼ်သိုၵ်းၼႆႉ ၽႅၼ်ႇထီႉ မီးၼႂ်းတႃၶဝ်၊ ၽႅၼ်ႇထီႉ မီးၼႂ်းဢွၵ်းဢေႃၶဝ်၊ ၼမ်ႉလိၼ်ႁိၼ်ၽႃ ၶဝ်ၵႂႃႇႁွတ်ႈၵႃႈလႂ် ၶဝ်ႁူႉတႅတ်ႈၼႅတ်ႈတႅတ်ႈတေႃးလီငၢမ်း။ ၸင်ႇဝႃႈ လွႆတီႈလႂ်ပဵၼ်ႁိုဝ် ၼမ်ႉတီႈလႂ်ပဵၼ်ႁိုဝ် တၢင်းသဵၼ်ႈလႂ်ပဵၼ်ႁိုဝ် ၶဝ်ႁူႉလီလီ။ ၶဝ်လိူၵ်ႈႁႃဢွင်ႈတီႈ တႃႇတေပေႉၼၼ်ႉသေ တမ်းဝၢင်း ပိူဝ်ႈတႃႇတေပေႉၽူႈၶဵၼ် ၵိၼ်ပႅတ်ႈၽူႈၶဵၼ်ၼၼ်ႉ။ ၵွပ်ႈၶဝ်ပဵၼ်ၽူႈပေႉ တႃႇတေပေႉၽူႈၶဵၼ် တိုၵ်းတီႈလႂ်ၵေႃႈ ႁူႉတေပေႉယဝ်ႉ။ ၽူႈၵတ်ႉၶႅၼ်ႇ တိုၵ်းတီႈလႂ်ၵေႃႈ ႁူႉတေပေႉ။ ၸိူဝ်းၽူႈၵၢၼ်ႉ ၸိူဝ်းၽူႈၵၢၼ်ႉပိူၼ်ႈ ၸိူဝ်းၽူႈဢၼ်သုမ်းပိူၼ်ႈၸမ်ႉ တိုၵ်းတီႈလႂ်ၵေႃႈ မုင်ႈမွင်းတႃႇတေပေႉပိူၼ်ႈ။ ၽူႈပေႉ တိုၵ်းတီႈလႂ်ၵေႃႈပေႉ၊ ၽူႈၵၢၼ်ႉ တိုၵ်းတီႈလႂ်ၵေႃႈ မွင်းတေပေႉ။ လၵ်းပိူင်ပၵ်းၵၢၼ် လၵ်းပိူင်ပၵ်းၵၢၼ် ပၵ်းပိူင်တိုၵ်း မီးႁႃႈၶေႃႈ။ ပၵ်းပိူင်တိုၵ်း ႁႃႈၶေႃႈ ဢၼ်ဝႃႈၸမ်ႉ လွၵ်းလၢႆးပၵ်းပိူင်တိုၵ်းသိုၵ်း ႁႃႈၶေႃႈ ဢၼ်ဝႃႈၼၼ်ႉ ၼိုင်ႈ မၵ်းၶၢၼ်း၊ သွင် လၢမ်းၶၢတ်ႈ၊ သၢမ် ၼပ်ႉသွၼ်ႇ၊ သီႇ တႅၵ်ႈၵႂၢမ်း၊ ႁႃႈ တိုၵ်းပေႉ။ ၶေႃႈထီႉၼိုင်ႈ ပိုၼ်ႉတီႈ ႁႂ်ႈၵိူတ်ႇပဵၼ်မၵ်းၶၢၼ်း။ ၶေႃႈထီႉသွင် မၵ်းၶၢၼ်း ႁႂ်ႈၵိူတ်ႇပဵၼ်လၢမ်းၶၢတ်ႈ။ ၶေႃႈထီႉသၢမ် လၢမ်းၶၢတ်ႈ ႁႂ်ႈၵိူတ်ႇပဵၼ်ၼပ်ႉသွၼ်ႇ။ ၶေႃႈထီႉသီႇ ၼပ်ႉသွၼ်ႇ ႁႂ်ႈၵိူတ်ႇပဵၼ်တႅၵ်ႈၵႂၢမ်း။ ၶေႃႈထီႉႁႃႈ တႅၵ်ႈၵႂၢမ်း ႁႂ်ႈၵိူတ်ႇပဵၼ်တိုဝ်ႉတၢင်းဢွင်ႇပေႉ။ ၸင်ႇဝႃႈ တပ်ႉသိုၵ်းဢၼ်ဢွင်ႇပေႉၼႆႉ တႅၵ်ႈလႆႈ ၼိူင်းလႆႈ မိူၼ်ၼင်ႇ ၼမ်ႉၼၵ်းၶမ်း 1 ၸွႆႉ၊ ၼမ်ႉၼၵ်းၶမ်း 1 ၸွႆႉ ဢဝ်ၵႂႃႇၸၢင်ႈၼိူင်းတေႃႇ ၼမ်ႉၼၵ်းၶမ်း 1 ၶႅၵ်ႉ။ ၼႆႉပဵၼ်ၼမ်ႉၵတ်ႉၵူၼ်းဢၼ်ဢွင်ႇပေႉၶဝ်။ ၵူၼ်းမီးၼမ်ႉၵတ်ႉ ဢၼ်ႁဵတ်းၵၢၼ်ဢွင်ႇပေႉၼၼ်ႉ မီးၼမ်ႉၼၵ်း 1 ၸွႆႉ။ ၵူၼ်းၽၢႆႇၵၢၼ်ႉၸမ်ႉ ၼမ်ႉၼၵ်းၶဝ်မီး 1 ၶႅၵ်ႉ။ ၵၢၼ်ၶဝ်ႈတိုၵ်း လွင်ႈတပ်ႉသိုၵ်းၼၼ်ႉၵေႃႈ ပေႃးၶဝ်ၵႂႃႇတိုၵ်းယၢၼ်ႇသူႇ မိူၼ်ၼင်ႇၽၢႆပင်းၼၼ်ႉယဝ်ႉ။ ပေႃးမိူၼ်ၼင်ႇၽၢႆပင်း ၼမ်ႉဢၼ်ၶင်ဝႆႉၼႂ်းၼွင်လူင် ပုင်ႈလူင်းၸွမ်းၵႄႈလွႆၼႂ်းႁူၺ်ႈၸိုင် ဢမ်ႇမီးသင်တေႁႄႉလႆႈ။ ႁႅင်းသိုၵ်းၵေႃႈမိူၼ်ၼင်ႇၼၼ်။ ပေႃးႁဝ်းၵႂႃႇတိုၵ်းယၢၼ်ႇသူႇၸိုင် ႁဝ်းပုင်ႈၶဝ်ႈၽွမ်ႉၵၼ်မိူဝ်ႈလဵဝ်လဵဝ်ၵၼ် ဢမ်ႇမီးၽႂ်ပေႉႁဝ်းလႆႈ။ ပုင်ႈၶဝ်ႈမိူဝ်ႈလဵဝ်ၵၼ် လႅၼ်ႈၶဝ်ႈယၢမ်းလဵဝ်ၵၼ် လႅၼ်ႈၶိုၼ်ႈၽွမ်ႉၵၼ်မိူဝ်ႈလဵဝ်ၵၼ်ၸိုင် ဢမ်ႇမီးၽႂ်ပေႉႁဝ်းလႆႈ။ သုင်ယွတ်ႈ သုတ်းယွတ်ႈ ၽူႈၼမ်းၼႆႉ ၶဝ်မီးထမ်းယူႇၼႂ်းၸႂ်သေ တိုဝ်းၵမ်ပၵ်းပိူင်ထမ်း ၶဵင်ႈၶႅင် မီးဢမ်းၼၢတ်ႈ မီးၵၢမ်ႇလီ မီးလွင်ႈဢွင်ႇပေႉတႃႇသေႇ မီးၸႂ် ဢၼ်ဝႃႈ ထမ်ႇမသၼဢထမ်ႇ။ သင်ပဵၼ်ၵႂၢမ်းတႆးႁဝ်းၵေႃႈ ၵေႃႉလႂ်မီးထမ်း တၵ်းဢွင်ႇပေႉ ၵူၼ်းတီႈဢမ်ႇမီးထမ်း။ ၵေႃႉလႂ်မီးသဵတ်ႈၸႃႇ တၵ်းဢွင်ႇပေႉ ၵူၼ်းဢမ်ႇမီးသဵတ်ႈၸႃႇ။ ၵေႃႉလႂ်သဵတ်ႈၸႃႇမၼ်ႈၵိုမ်း ၵေႃႈတၵ်းဢွင်ႇပေႉ ၵူၼ်းသဵတ်ႈၸႃႇလူႉ။ ဢမ်ႇႁၢင်ႉယဝ်ႉ။ ၽၢႆႇလႂ်ဢမ်ႇမီးသဵတ်ႈၸႃႇ ၽၢႆႇၼၼ်ႉတၵ်းၵၢၼ်ႉဢမ်ႇႁၢင်ႉ။ ၽၢႆႇလႂ်မီးထမ်းတြႃး ၽၢႆႇၼၼ်ႉတၵ်းပေႉဢမ်ႇႁၢင်ႉ။ လွၵ်းလၢႆးတိုၵ်း ၵိုတ်းဝႆႉတီႈၼႆႈၵွၼ်ႇ။ မႂ်ႇသုင်ၶႃႈ တွၼ်ႈထီႉ 4 ၵႃႈၼႆႉၶႃႈ။ မိူဝ်ႈၽုၵ်ႈ သိုပ်ႇတွၼ်ႈထီႉ 5 ၶႃႈ ပေႃႈမႄႈပီႈၼွင်ႉၶဝ်။ မႂ်ႇသုင်ၶႃႈ။